ဢေႃႈ မႂ်ႇသုင်ၶႃႈ တီႈၶဝ်ဝႃႈ ၵႃႈၼႂ်းတိၵ်ႉတွၵ်ႉၶႃႈၼေႃႈ ၶဝ်ဝႃႈ မႂ်းၵေႃႈမိူၼ်ၵၼ်ၼႆဝႃႈ ပေႃႈမႄႈမႂ်းပၼ်မႃးႁူးလဵဝ် ႁႅင်းမႂ်းပၼ်လူင်းၵႂႃႇၵူႈၵေႃႉလႃႇ မၼ်းဢမ်ႇၸႂ်ႈႁူးလဵဝ်ၶႃႈ တေမႃးမွၵ်ႇပီႈၼွင်ႉႁဝ်းႁႂ်ႈႁူႉၶႃႈၼေႃႈ။ ၼိုင်ႈ ႁူးၶီႈ၊ သွင် ႁူးၶွတ်ႇလုၵ်ႈၶႃႈၼေႃႈ၊ သၢမ် ႁူးယဵဝ်ႈၶႃႈၼေႃႈ။ မီးပဵၼ်သၢမ်ႁူးၵွၼ်ႇၶႃႈၼႃႈ။ ၼိုင်ႈ ႁူးၶီႈ၊ သွင် ႁူးယဵဝ်ႈ၊ သၢမ် ႁူးၶွတ်ႇလုၵ်ႈၶႃႈၼေႃႈ။ တေႁူးလႂ်ၶႃႈလႃႇ သေလႆႈမူတ်းၶႃႈ။ တေဝဵၼ်းတႄႇႁူးၶူၼ်ၼင်ၵေႃႈ မၢၵ်ႇတႃၶႃႈၼႃႈ။ ဢမ်ႇပၼ်သေၶႃႈၼႃႈ တႄႉ မၼ်းၸႂ်ႈတီႈပၼ်သေၶႃႈ။ ဢၼ်ၼႆႉ တေမႃးလၢတ်ႈပၼ်ႁႂ်ႈႁူႉၶႃႈၼေႃႈ။ မၼ်းၸႂ်ႈမီးႁူးလဵဝ်ၶႃႈ ၽူႈယိင်းၶႃႈၼႃႈ မီးသၢမ်ႁူးၶႃႈၼေႃႈ။ လႅဝ်းတႄႇၸိူဝ်းၶဝ်ၶႂ်ႈလိူၵ်ႈဢႃႈ ဝႃႈတေသေႁူးလႂ်ၶႃႈၼေႃႈ။ ဢၼ်ၼႆႉ ဢမ်ႇၸႂ်ႈဝႃႈမႃးလၢတ်ႈၽေးၶႃႈၼႃႈ လၢတ်ႈၸွမ်းလွင်ႈတႄႉငၢႆႈၶႃႈ။ ၵူၼ်းၸၢႆးၵေႃႈမိူၼ်ၵၼ် ယႃႇပေလၢတ်ႈလီသဵင်ၵႂႃႇၵူႈႁူးၶႃႈလူး။ ၵမ်းပေႃးတိတ်းလူၵ်ႈမႃးယၢပ်ႇၶႃႈ။ ဢၼ်ၼႆႉ တေမႃးၽၢၵ်ႇဝႆႉႁႂ်ႈမူၼ်ႈၶႃႈၼႃႈ။ သူသူ ႁဝ်းၶႂ်ႈယိမ်ငိုၼ်းသူ 200 ၼႆလႄႈ။ ပေႃးဝႃႈ ႁဝ်းၶႂ်ႈတိတ်းသူ။ ဢေႃႈၶႃႈ မႂ်ႇသုင်ၶႃႈ။ မိူဝ်ႈၼႆႉၵေႃႈ တေမႃးတွပ်ႇပၼ်ၶႃႈၼေႃႈ ဝႃႈၵူႈၵေႃႉၵေႃႈ လၢႆၵေႃႉၵေႃႈ ထၢမ်မႃးဝႃႈ ၼွင်ႉယူႇမိူင်းၼွၵ်ႈၼႆႉ ယူႇမိူင်းလႂ်ၼႆၶႃႈဝႃႈ လႄႈၵေႃႈ ဢႃႇယုၵႃႈႁိုဝ်ၼႆၶႃႈဝႃႈ။ ပေႃးဝႃႈ ဢႃႇယုၼႆႉ မိူဝ်ႈၵွၼ်ႇၵေႃႈ ယၢမ်ႈလၢတ်ႈဢဝ်ၶႃႈၼေႃႈ တႄႇဝႃႈ မၼ်းၵေႃႈႁိုင်ဢဝ်ၶႃႈၼေႃႈ။ ပေႃးဝႃႈ မိူဝ်ႈၼႆႉၵေႃႈ တေမႃးလၢတ်ႈမႂ်ႇၶႃႈၼေႃႈ ဝႃႈၼွင်ႉဢႃႇယု 20 ၶႃႈၼေႃႈ။ မိူင်းၼွၵ်ႈယႂ်ႇ ယူႇဝႆႉတီႈမိူင်းလႆးၶႃႈၶႃႈ။ မိူင်းတႄႉ ဢမ်ႇပေႃးယႂ်ႇၶႃႈ တႄႇဝႃႈ ယူႇမႃးလၢႆလၢႆၵေႃႉၵေႃႈ ၸႂ်ယၢမ်ႈယိၼ်းယူႇၶႃႈယူႇၼေႃႈ။ တီႈၶဝ်ဝႃႈ သဝ်တႆးလႆးၶႃႈ ဢၼ်ဝႃႈၶႃႈၼၼ်ႉၼေႃႈ။ ဢေႃႈၶႃႈ လႄႈၵေႃႈ မၢင်ၵေႃႉၵေႃႈဝႃႈ ၵႂႃႇမဵၼ်ႉလႄႈၵေႃႈ ဢမ်ႇတွပ်ႇပၼ်ၼႆဝႃႈ မိူၼ်ၸိူင်ႉဝႃႈ မႃႇၼႃႉယႂ်ႇၼႃႇ မိူၼ်ၸိူင်ႉဝႃႈ ၶႃၵေႇၼၼ်ႉၼႃႇၶႃႈၼေႃႈ။ ဢမ်ႇၸႂ်ႈၶႃႈ ပေႃးဝႃႈ တၢၼ်းၵေႃႈ မၢင်ၵေႃႉၵေႃႈ တေတွပ်ႇပၼ် ၵူႈၵေႃႉၵူႈၵေႃႉၶႃႈၼေႃႈ။ တႄႇဝႃႈၵေႃႈ မၢင်ဢၼ်ၵေႃႈ မဵၼ်ႉမၼ်းၼမ်ၼႃႇၵေႃႈ ဢမ်ႇပေႃးတၼ်းတွပ်ႇဝႆႉ ၸိူင်ႉၼၼ်ၶႃႈၼေႃႈ။ ၶွပ်ႈၽွၼ်းၶႃႈ မႂ်ႇသုင်ၶႃႈ ပၢႆႉပၢႆး။ ယူႇၼိမ်ၼိမ် ယႃႇပေတူင်ႉ ပေႃးဢမ်ႇၼၼ် တေယိုဝ်းႁႂ်ႈတႃမွတ်ႇ။ ဢဝ်လႄႈ သူဢမ်ႇႁတ်းလေႃႇ ၶႂ်ႈမီးၽူဝ်တႃဝွတ်ႇၼႆႉ။ ၶႃႈ မႂ်ႇသုင် တီႈၵေႃႉၼႂ်းတိၵ်ႉတွၵ်ႉၶႃႈၼေႃႈ။ တေမႃးလၢတ်ႈတီႈၵေႃႉၶဝ်ဝႃႈ တီႈၵေႃႉတီႈဢၼ်ပႅပ်ႇဝႃႈ ၶႂ်ႈႁဵတ်းၵၢၼ်ၵၢင်ဝၼ်းလႄႈ ႁိုဝ်ဝႃႈ ႁဵတ်းလၢႆးၵၢၼ်လႄႈ ႁိုဝ်ဝႃႈ ႁႃၵၢၼ်ယူႇၼႆၵေႃႈ တိတ်းတေႃႇမႃးတီႈၼႆႈလႆႈၶႃႈ။ ပေႃးဝႃႈ လၢၼ်ႉၼွင်ႉၶဝ်ၼႆႉ ႁပ်ႉၽၼၵ်ႉငၢၼ်းယူႇၼႆၶႃႈၼေႃႈ။ ၸဵမ်ၵူၼ်းၸၢႆးမႃး ၵူၼ်းယိင်းမႃးၶႃႈၼေႃႈ။ တႄႇဝႃႈ မီးယၢင်ႇၼိုင်ႈ ၶဝ်ပွၵ်ႇဝႃႈ တွင်ႈႁၢင်ႈလီမိူၼ်ၼွင်ႉၼႆၶဝ်ဝႃႈ။ ထႃႈပဵၼ်ၵူၼ်းၸၢႆး ဢူၺ်း ၵူၼ်းယိင်းၼႃႇ ၶဝ်ဝႃႈ တွင်ႈႁၢင်ႈလီမိူၼ်ၼွင်ႉ၊ ထႃႈဢမ်ႇႁၢင်ႈလီမိူၼ်ၼွင်ႉၼႆ ၶဝ်ဢမ်ႇဢဝ် ၶဝ်ဝႃႈ။ မၼ်းၵေႃႈယၢၵ်ႈၼေႃႈ ဝႃႈမၼ်းၸဵမ်မီးဢဝ်ဢႃႈ ၵူၼ်းႁၢင်ႈလီမိူၼ်ၼွင်ႉၼႆႉ။ ယူႇသိုဝ်ႈလႄႈ ထၢမ်ၶေႃႈၵႂၢမ်းမႃး ၸႂ်ႁၵ်ႉၼွင်ႉတေယူႇႁိုဝ် လိူဝ်သေၼွင်ႉ တီႈႁိမ်းၸမ် တေမီးၽႂ် မီးၼွင်ႉႁၵ်ႉၵေႃႉလဵဝ် လိူဝ်သေၼွင်ႉ။